မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ထႆး မိူင်းႁူမ်ႈတုမ် တေလႆႈဝႃႈ သၢႆငၢႆငဝ်းလၢႆးဢမ်ႇပေႃးလီ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆငၢႆငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ထႆး မိူင်းႁူမ်ႈတုမ် တီႈၸႄႈတွၼ်ႈမႄႈႁွင်ႈသွၼ်ၼၼ်ႉ သၢႆငၢႆငဝ်းလၢႆးဢမ်ႇပေႃးလီ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ပၵ်းတႃပႂ်ႉတူၺ်း ၼင်ႇၶိုတ်းၶိုတ်းၸမ်ၸမ်ၼႆၶႃႈဢေႃႈ။ ဝၢႆးလင်သေ မီးပိူင်ပဵၼ် ႁိူဝ်းမိၼ်ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ မီးလွင်ႈပွႆႇမၢၵ်ႇၶႃႈၼေႃႈ ထိုင်တီႈႁဵတ်းႁႂ်ႈမၢၵ်ႇၼႆႉၶႃႈၼႃႇ မႃးတူၵ်းႁိမ်းၾင်ႇမႄႈၼမ်ႉၶူင်း ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵေႃႈလႆႈလူင်းပိုၼ်ႉတီႈ ပၵ်းတႃပႂ်ႉတူၺ်းငဝ်းလၢႆး ၶိုတ်းၶိုတ်းၸမ်ၸမ်သေယဝ်ႉၵူၺ်းဢမ်ႇၵႃးၼႆၶႃႈဢေႃႈ ၵေႃႈမီးလွင်ႈလူင်းပိုၼ်ႉတီႈၵႂႃႇႁူပ်ႉထူပ်းပႃး ၵူၼ်းဝၢၼ်ႈၵူၼ်းမိူင်းၶႃႈ ပိူဝ်ႈတႃႇပွင်ႇလႅင်းႁႂ်ႈၵူၼ်းမိူင်း မီးလွင်ႈပွင်ႇၸႂ် ပေႃးယဝ်ႉၵေႃႈ ပိူဝ်ႈတႃႇႁႂ်ႈလူတ်းယွမ်းလွင်ႈၵူဝ်လွင်ႈႁႄ လိူဝ်သေၼၼ်ႉၵေႃႈ ဢဝ်တၢင်းၶူဝ်းၶွင်တၢင်းၵိၼ် ဝႃႈသင်ဝႃႈၸိူဝ်းၼႆႉ ၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်းၼႆၶႃႈ။ ပေႃးယဝ်ႉၵေႃႈ မီးလွင်ႈႁၢင်ႈႁႅၼ်းတီႈတေၶိုၼ်းမႄးၶိုၼ်း ပိုၼ်ႉတီႈဢၼ်လႆႈလူႉလႆႈၵွႆ ဝႃႈသင်ဝႃႈၸိူဝ်းၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁၢင်ႈႁႅၼ်း တူဝ်တၼ်းႁပ်ႉမိုဝ်းသၢႆငၢႆငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ၵူၼ်းမိူင်းလႆႈႁပ်ႉၽွၼ်းတုမ်ႉယွၼ်ႈႁႃႉသင်ႁႃႉၼႆၵေႃႈ ၼင်ႇႁိုဝ်သမ်ႉပေႃးတေၸၢင်ႈၸွႆႈထႅမ်လႆႈၵူၼ်းမိူင်း ၼင်ႇၶိုတ်းၶိုတ်းတၼ်းတၼ်း။ လိူဝ်သေၼၼ်ႉၵေႃႈ လႆႈမီးလွင်ႈႁၢင်ႈႁႅၼ်းဝႆႉပႃး ပိုၼ်ႉတီႈလွတ်ႈၽေး ပိူဝ်ႈတႃႇႁွင်းႁပ်ႉ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ပၢႆႈၽေး သင်ၸိူဝ်ႉၼင်ႇဝႃႈ သၢႆငၢႆငဝ်းလၢႆးမၼ်းၼႆႉ တိူဝ်းႁႅင်းမႃး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ထႆး PBS ဢွၵ်ႇဝႆႉၼႆၶႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ပဵၼ်ႁႃၵႂႃႇၼႆၼၼ်ႉတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေသိုပ်ႇပၵ်းတႃပႂ်ႉတူၺ်းၵႂႃႇထႅင်ႈ ႁဵတ်းၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူမ်ႈႁူမ်ႈၵေႃႈ တေလႆႈဝႃႈ သၢႆငၢႆငဝ်းလၢႆးၵေႃႈ ဢမ်ႇပေႃးၶႂ်ႈလီၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၵႃႈ ၸိူင်ႉဝႃႈၼၼ်ယဝ်ႉၶႃႈ တေသိုပ်ႇပဵၼ်ႁိုဝ်ၼႆၼၼ်ႉတႄႉၵေႃႈ လူဝ်ႇလႆႈပႂ်ႉတူၺ်းၵႂႃႇထႅင်ႈၶႃႈ။ ဢိင်ၼိူဝ်လွင်ႈၼႆႉသေၼႆၶႃႈ ႁဝ်းတႄႉၵေႃႈ ၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈၼေႃႈ။ ဢထိၵပိူင်လူင်မၼ်းၼႆႉတႄႉၵေႃႈ ၸိူဝ်းဢၼ်ယူႇသဝ်းဝႆႉၼႂ်းပိုၼ်ႉတီႈ ဢၼ်မီးဝႆႉၸုမ်းလုၵ်ႉၽိုၼ်ႉၼႆၶႃႈၼႃႇ ၸုမ်းလႂ်သေဝႃႈၼၼ်ႉၶႃႈၼႃႇၼေႃႈ ႁႂ်ႈပီႈၼွင်ႉႁဝ်းၶႃႈၶဝ် ထွမ်ႇၶၢဝ်ႇထွမ်ႇငၢဝ်းယူႇတႃႇသေႇ ယဝ်ႉၵေႃႈ သတိဝီႇရိယၶႃႈ။ ၶူဝ်းၶွင်ဢၼ်လမ်ႇလွင်ႈ မိူၼ်ၸိူင်ႉၼင်ႇဝႃႈ ဝႆၵပ်းတူဝ်ႁႃႉ ငိုၼ်းၶမ်းႁႃႉ သင်ႁႃႉၼႆၵေႃႈ ၵဵပ်းဝႆႉတီႈလႂ်တၢင်းလႂ်ၼႆၵေႃႈ ႁႂ်ႈမၼ်းယိပ်းငၢႆႈ တၢဝ်းငၢႆႈၶႃႈၼႃႇ ပေႃးလူဝ်ႇမႃး ဝႃႈသင်ဝႃႈၸိူင်ႉၼႆၼႆၶႃႈ။ ဢၼ်လၢတ်ႈၸိူင်ႉၼႆၼႆႉ ဢမ်ႇၸႂ်ႈလႄႈဝႃႈ ႁႂ်ႈပီႈၼွင်ႉႁဝ်းၶႃႈတူၵ်းၸႂ်ၶႃႈၼေႃႈ။ ၵူၺ်းၵႃႈဝႃႈ သတိဝီႇရိယဝႆႉၶႃႈ ႁႅၼ်းဝႆႉၼႆႉ မၼ်းလီလိူဝ်သေဝႆႉႁႅၼ်း ႁူႉဝႆႉၶႅၼ်းလီလိူဝ်သေဝႆႉႁူႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆးမိူင်းႁူမ်ႈတုမ်မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉ မၼ်းပဵၼ်ပၢၼ်လူင်ပွင်ၸိုင်ႈမႂ်ႇယဝ်ႉၶႃႈ။ ပေႃးယဝ်ႉၵေႃႈ ၸွမ်ၸိုင်ႈမႂ်ႇၼႆႉၵေႃႈ ပဵၼ် မီးၼွင်ႉလၢႆ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၼၼ်ႉယဝ်ႉၶႃႈ။ သေဢဝ်ၵေႃႈ မီးလွင်ႈ မွၵ်ႇလၢတ်ႈပိုၼ်ၽၢဝ်ႇဢွၵ်ႇမႃး ႁူၺ်းႁွင်ႉႁႂ်ႈၸုမ်းလုၵ်ႉၽိုၼ်ႉ ၸုမ်းယိပ်းၵွင်ႈၵၢင်ႇၼႆႉ မႃးဢုပ်ႇဢူဝ်း ဝႃႈသင်ဝႃႈၸိူင်ႉၼႆၼၼ်ႉၼႃႇ။ ၵမ်းၼႆႉသမ်ႉ ဢၼ်တီႈႁဝ်းၶႃႈၵိုင်ႇလီၾၢင်ႉတူၺ်းထႅင်ႈၼႆႉႁမ်ႉၼႆ ၸုမ်းလုၵ်ႉၽိုၼ်ႉၼႂ်းပိုၼ်ႉတီႈ ဢၼ်ပီႈၼွင်ႉႁဝ်းၶႃႈယူႇၼၼ်ႉၼႃႇ သမ်ႉတေမီးလွင်ႈတူင်ႉၼိုင်ၸိူင်ႉႁိုဝ်ၸိူင်ႉႁႃၽွင်ႈ ႁဵတ်းၸိူင်ႉၼႆၼၼ်ႉၼႃႇၼႃႇ။ ဢၼ်ၼႆႉဝႃႈၵွပ်ႈၼၼ်လႄႈ ဢၼ်ၶႂ်ႈတိုၵ်းသူၼ်းႁႂ်ႈပီႈၼွင်ႉႁဝ်းၶႃႈၶဝ် ထွမ်ႇၶၢဝ်ႇငၢဝ်းယူႇတႃႇသေႇ ယဝ်ႉၵေႃႈ ႁႂ်ႈလႆႈၶိုတ်းတၼ်းၸွမ်းငဝ်းလၢႆး ယဝ်ႉၵေႃႈ ႁၢင်ႈႁႅၼ်းတူဝ်တၼ်း ဢမ်ႇလီၵပ်းလီတႅၵ်ႈ ပေႃးပဵၼ်တႂ်ႈပဵၼ်ၼိူဝ်မႃးၵေႃႈ ႁႂ်ႈၸၢင်ႈလႆႈႁပ်ႉမိုဝ်းလႆႈ ႁႂ်ႈလူတ်းယွမ်းလႆႈ လွင်ႈတီႈဢၼ်တေလႆႈၽွၼ်းတုမ်ႉယွၼ်ႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ မႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ UN တေဢမ်ႇလႅပ်ႈႁူႉလွင်ႈမိူင်းႁူမ်ႈတုမ်မၢၼ်ႈ ဢၼ်ပဵၼ်ဝႆႉပွတ်းတွၼ်ႈၶွင်မိူင်းၶႄႇၼၼ်ႉယူႇ။ ၼႂ်းမိူင်းႁူမ်ႈတုမ်မၢၼ်ႈၼၼ်ႉ ဢမ်ႇပူၼ်ႉလႆႈၶေႃႈၸီႉသင်ႇၶႄႇလႅင်ၼႆၶႃႈဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ လၢတ်ႈပႃးၶၼ်ၶမ်းမိူင်းႁူမ်ႈတုမ်ၽွင်ႈၶႃႈလေႃႇပီႈၼႆၼေႃႈ။ ဢေႃႈၶႃႈ ဢေႃႈၵေႃႈ လၢတ်ႈပႃးယူႇၼႆၶႃႈၼေႃႈ။ ၵူၺ်းၼႃႇ မၢင်ၶလိပ်ႉမၢင်တွၼ်ႈၵေႃႈ တေမီးဢၼ်ၶၼ်ၶမ်းတီႈၼႂ်းမိူင်းထႆးၵူၺ်းၶႃႈယူႇၼေႃႈ။ ၸွင်ႇထွမ်ႇတူၺ်းၵူႈၶလိပ်ႉၵေႃႈ ဢမ်ႇႁူႉၶႃႈ။ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ သိုပ်ႇၼႆႉၵႂႃႇၵေႃႈ ပေႃးဝႃႈလၢတ်ႈၶၼ်ၶမ်းထႆးၵေႃႈ တေလၢတ်ႈပႃးၶၼ်ၶမ်းၼႂ်းမိူင်းတႆးမိူင်းႁူမ်ႈတုမ်ၵႂႃႇပႃးၵမ်းလဵဝ် ႁဵတ်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ လီတႄႉယဝ်ႉၶႃႈ။ မိူဝ်ႈလဵဝ်ၼႆႉ ယိင်ႈၶႅၼ်းလမ်ႇလွင်ႈၶႃႈၼေႃႈ။ ၵေႃႈထွမ်ႇၶၢဝ်ႇငၢဝ်းယူႇတႃႇသေႇ ၵူၺ်းၼႃႇ ယႃႇပေတူၵ်းၸႂ်ၶႃႈၼႃႇ။ ထွမ်ႇဝႆႉ ႁူႉဝႆႉ ဝီႇရိယဝႆႉၼၼ်ႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လၢၼ်ႁဵတ်းဢမ်ႇထုၵ်ႇ ပေႃးလီပၼ်ၾၢင်ႉ သမ်ႉဝူၼ်ႉၽိတ်းၵႂႃႇ ႁဵတ်းၶဵၼ်လၢၼ်ဝႃႈၼေႃႈ။ ၵူၼ်းၼႆႉ ဢမ်ႇဢၢပ်ႈမီးၸႂ်ပီႈၸႂ်ၼွင်ႉၼေႃႈ မီးၸေးၼႃႇၼႆဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး တီႈဝႃႈ ၵေႃႈပဵၼ်လုင်းၶႃႈၼေႃႈ ႁၼ်လၢၼ်ဢူတ်ႇၸႂၢၼ်းၼႃႇ ၼႆသေၵေႃႈ ႁူမ်ႈမိုဝ်းၵၼ်တင်းၵူၼ်းလၵ်ႉ ယဝ်ႉၵေႃႈ မႃးလၵ်ႉဢဝ်ၶမ်းလၢၼ်ႁႂ်ႈၼႆၼႃႇ။ သၢႆငၢႆငဝ်းလၢႆး ပဵၼ်ႁိုဝ်ဢမ်ႇႁူႉၼႆၶႃႈၼေႃႈ။ မၢင်ၵေႃႉၵေႃႈ ၸိူၵ်ႈၸႂႃးႁႅင်းထႃႈဢလၢႆး တီႈၼေႃႈ ထိုင်တီႈပိူၼ်ႈၵၢႆႇတႃၵေႃႈ ဢမ်ႇၵႃး ပီႈၼွင်ႉၵၼ်ၵေႃႈ ၶိုၼ်းၵၢႆႇတႃပႃးႁႂ်ႈၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢေႃႈၶႃႈ ပဵၼ်ဝႆႉယဝ်ႉၶႃႈ တေလႆႈယႃၸိူင်ႉႁိုဝ်ၶႃႈ။ ဢေႃႈ ဢၼ်ၼႆႉ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ် ဢႃႇယၢင်ႇၵေႃႈ ၼိူဝ်ႉလိူင်တပ်းၵႆႇၼႆၶႃႈၼေႃႈ တၢင်းပဵၼ် ဢႃႇယၢင်ႇၵေႃႈ သႅၼ်းဢီႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေႁႃလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ႁႅဝ်ၵေႃႈ မႃးပိုၼ်ၽႄႈၼႆၶႃႈၼေႃႈ ဝႃႈ ပေႃးဝႃႈပဵၼ်ယဝ်ႉ တေလႆႈလုမ်းလႃးၸိူင်ႉႁိုဝ် တေလႆႈယူတ်းယႃၸိူင်ႉႁိုဝ်ၽွင်ႈၼၼ်ႉၶႃႈၼႃႇၼေႃႈ။ ဢေႃႈ ပေႃးႁႂ်ႈလီတႄႉ ပေႃးဝႃႈပဵၼ်ႁႅင်းၼႆတႄႉၵေႃႈ ႁူပ်ႉထူပ်းမေႃယႃၼႆႉ တေတိူဝ်းလီၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ ယေႃးၵႃႇတၢင်းပဵၼ်ဢၼ်ၼႆႉၼႆႉ မၼ်းၽႄႈႁႅင်းဝႆႉၼႆၶႃႈၼေႃႈ။ ၶႃႈႁဝ်းဝႃႈ ၼိူဝ်ႉလိူင်တပ်းၵႆႇၼႆႉ ၸွင်ႇမၼ်းမႅၼ်ႈၶႃႈၼႆ ပီႈၼွင်ႉၶႃႈ။ ႁႅင်းၼႆႉ မၼ်းပဵၼ်တၢင်းပဵၼ် ၵဵဝ်ႇၵပ်းလွင်ႈတပ်းၶႃႈၼေႃႈ ပဵၼ်သႅၼ်းဢီႇၼႆၶႃႈ။ ပေႃးဝႃႈပဵၼ်မၢင်ၵေႃႉၼႆႉၵေႃႈ တူဝ်လိူင်တႃလိူင် ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ဢေႃႈ ယေႃးၵႃႇတၢင်းပဵၼ်ဢၼ်ၼႆႉတႄႉၵေႃႈ မၼ်းၵေႃႈမႃးလူၺ်ႈၸွမ်း ဢႃႇႁႃႇရတၢင်းၵိၼ် လႄႈ ၼမ်ႉတီႈဢၼ်ဢမ်ႇမူတ်းသႂ် ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈၵၢၼ်ႁၵ်ႉသႃ တၢင်းၵိၼ်တၢင်းယမ်ႉ လႄႈ ၶူဝ်းၼုင်ႈတၢင်းဝႆႉၼႆႉ လမ်ႇလွင်ႈတႄႉၼႆႉ မႅၼ်ႈၶႃႈ ပီႈၼွင်ႉႁဝ်း။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈႁဝ်းၶႃႈမႃးတူၺ်း ၼွၵ်ႈဝၢၼ်ႈၼွၵ်ႈမိူင်းၼႆႉၶႃႈၼႃႇ ပိူၼ်ႈမီးလွင်ႈဢေႃႇတူဝ်ႇမႄႇတိၵ်ႉ ပိူၼ်ႈပိုၼ်ၽႄႈၵႂႃႇၼႂ်းတူဝ်ၶႃႈ။ ၶဝ်ႁွင်ႉဝႃႈ သွပ်ႉၽႃႇဝႃႇ ၼႆၶႃႈၼႃႇ။ ႁဝ်းယႃႇပေတူၺ်းၵႆၼေႃႈ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ပီႈၼွင်ႉၶႄႇၶဝ်ၶႃႈၼႃႇ မိူဝ်ႈလဵဝ်ၼႆႉ သွပ်ႉၽႃႇဝႃႇၶဝ်ၵေႃႈဢွင်ႇၼႆၶႃႈဢေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႄႈ လၢႆတီႈလၢႆတၢင်းၶႃႈၼေႃႈ တၢင်းၵိၼ်တၢင်းယမ်ႉ ဢၼ်လုၵ်ႉတီႈမိူင်းၶႄႇမႃး တၢင်းၵိၼ်ၶႄႇ ၵူၼ်းၵေႃႈသူင်ၵိၼ် လႄႈၸိူင်ႉၼႆ ပေႃးႁဝ်းၶႃႈၵႂႃႇသႅင်ၵႂႃႇလၢၼ်ႉ တီႈဢၼ်မီးတူဝ်လိၵ်ႈႁႃႉ မီးတၢင်းၵိၼ်ႁႃႉ ပိူၼ်ႈၵိၼ်ၼမ်ႁႃႉၼႆ ၸိူင်ႉၼႆၼႆႉ မၼ်းၵေႃႈပွင်ႇဝႃႈပဵၼ် သွပ်ႉၽႃႇဝႃႇ ၼႆႉၶႃႈ ပိူၼ်ႈႁွင်ႉၶႃႈၼႃႇ။ မၼ်းၸင်ႇဝႃႈ မႃႇလႃႇႁႃႉ သင်ႁႃႉ ႁဵတ်းၼႆၼႆႉၼႃႇ။ ဢေႃႈ တၢင်းၵိၼ်တႆးႁဝ်းၶႃႈလႄႈ ၸိူင်ႉၼႆၵေႃႈမိူၼ်ၵၼ် ပေႃးဝႃႈမၼ်းၽႄႈလႆႈၼမ်ၵႃႈႁိုဝ်ၵေႃႈ မၼ်းၵေႃႈလီၵၼ်ၼၼ်ႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၼႆၶႃႈဢေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ UN ဢမ်ႇႁဵတ်းသင်လႆႈ လၢတ်ႈလၢႆလၢႆ ဢမ်ႇထူးသင်ၼႆဝႃႈၼေႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃး။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈၼႆၼေႃႈ။ ယိၼ်းၸူမ်းတီႈႁပ်ႉထွမ်ႇပၼ်ႁႅင်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ မႂ်ႇသုင်ၶႃႈ။ UN ဢၼ်ဝႃႈၼၼ်ႉၵေႃႈ မၼ်းမီးသူပ်းလၢႆလၢႆၵူၺ်း မၼ်းဢမ်ႇႁဵတ်းသင်ၽႂ်လႆႈ။ မႃးဢႃႇလႃႇတႄႉ ပေႃးဢဝ်သူပ်းမၼ်းလၢတ်ႈဢဝ်ၵူၺ်း မၼ်းဢမ်ႇၶဝ်ႈၸႂ်သင် မၼ်းတိုၼ်းလိူၵ်ႈႁဵတ်းၵၢၼ်တႃႇမၼ်းလႆႈလီပဵၼ်ၼၼ်ႉ လၢႆးလဵဝ်ၵူၺ်း။ UN ၼၼ်ႉ တေႃႇၶိင်းႁူဝ်ၶၢဝ်ႁဵတ်းသုၵ်ႉတင်းလူၵ်ႈ ဢၼ်ၵဵဝ်ႇဢီႇရၢၼ်ႇၼၼ်ႉ မၼ်းယင်းဢမ်ႇၸၢင်ႈႁဵတ်းႁိုဝ်ၼႆဝႃႈ။ ဢေႃႈၶႃႈ ယိၼ်းၸူမ်းလႄႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ဢုပ်ႇဢူဝ်းၵၼ်မႃးလႆႈၼႆၶႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ၽူႈပိုၼ်ၶၢဝ်ႇႁဝ်းယူႇၶႃႈၼႆၼေႃႈ။ ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ မႃးထႅင်ႈၶႃႈ ၶွပ်ႈၸႂ်လွင်ႈႁဵတ်းၵၢၼ် မိူဝ်ႈၾူၼ်လႄႈ ဝၢႆးၾူၼ်ၼၼ်ႉၶႃႈၼႆၼေႃႈ။ ဢေႃႈၶႃႈ ယိၼ်းလီၶႃႈ။ မိူဝ်ႈလဵဝ် ၽေးသၽႃႇဝၼႆႉၵေႃႈ ဝႆႉမဝ်မၢင်ဢမ်ႇလႆႈတႄႉၼေႃႈ ပီႈၼွင်ႉၼေႃႈ။ ဢၼ်တီႈတူၵ်းၽတ်ႉသႂ်ႇလင်ႁိူၼ်းၼႃႇ ပေႃးပွင်ႇပေႃးပိဝ်လူင်းၵႂႃႇၼႆ ဢူဝ်းႁူဝ်း ႁၼ်ယဝ်ႉၵေႃႈ တူၵ်းၸႂ်ၼႃႇၼႆၶႃႈ။ ဢေႃႈ ပေႃးဝႃႈႁဝ်းမႃးတူၺ်းၼေႃႈ ႁဝ်းၵေႃႈဝႃႈ ၾိင်ႈၾႃႉရႃႇသီႇၼႆႉ တိူဝ်းႁႅင်းမႃးၼႆ။ ပေႃးဝႃႈၾိင်ႈၾႃႉရႃႇသီႇလၢတ်ႈၵႂၢမ်းလႆႈၵေႃႈ တေဝႃႈ ယွၼ်ႉပိူဝ်ႈဝႃႈ ၵူၼ်းသူၵေႃႈ ယႃႉသၽႃႇဝသိင်ႇဝႅတ်ႉလွမ်ႉၼႃႇလူးၼႆၵေႃႈ တေတွပ်ႇမႃးၶိုၼ်းၸိူင်ႉၼႆၼေႃႈ ပီႈၼွင်ႉၼေႃႈ။ ၵူၼ်းႁဝ်းၶႃႈၼႆႉ မၼ်းငၢႆႈငၢႆႈၸိူင်ႉၼႆၼႃႇ မၢင်ပွၵ်ႈၼႆႉၵေႃႈ မႂ်ႇသုင်ၶႃႈ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ လီတႄႉၶႃႈ။ ပီႈၼွင်ႉၶႃႈ ၶဝ်တိုၼ်ႇၵၼ်လၢႆမူင်းၼႄႇ။ ယိၼ်းၸူမ်းၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ယူႇတီႈဝဵင်းသီႇသႅင်ႇသေ ပႂ်ႉထွမ်ႇပၼ်ႁႅင်းယူႇၶႃႈ။ ဢူဝ်း ယိၼ်းၸူမ်းၶႃႈ ယိၼ်းၸူမ်းတီႈလၢတ်ႈမႃးၶႃႈၼႃႇ။ ပေႃးဢမ်ႇလၢတ်ႈမႃးၼႆ ဢမ်ႇႁူႉၶႃႈၼႆဝႃႈ ပီႈၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈဝဵင်းလႂ်ၽွင်ႈၼႆၶႃႈၼႃႇ။ ၾိင်ႈၾႃႉရႃႇသီႇပဵၼ်ႁိုဝ်ၽွင်ႈ တီႈဢၼ်ပီႈၼွင်ႉႁဝ်းၶႃႈယူႇၼၼ်ႉ ၸွင်ႇမၼ်းမႆႈႁႅင်း ၸွင်ႇမၼ်းၵတ်းႁႅင်းၶႃႈႁိုဝ်ၼႆၼေႃႈ။ တီႈၶႃႈယူႇတႄႉ မိူဝ်ႈလဵဝ်ပဵၼ်ၶၢဝ်းမွၵ်ႇၵွၼ်ႇၵီႈၶႃႈၼႃႇ ၵႂႃႇၸွမ်းတႃႈၸွမ်းတၢင်းမွၵ်ႇၵွၼ်ႇ သမ်ႉပေႃးၵီႈလူင်းဝႆႉ ႁဵတ်းၸိူင်ႉၼႆၶႃႈၼႆၼႃႇ။ ဢေႃႈ မိူဝ်ႈတႄႇမၼ်း ၶႃႈၵေႃႈဢမ်ႇထၢင်ႇၶႃႈၼေႃႈ ဝႃႈတီႈမိူင်းၼႆႉ ပိူၼ်ႈၽုၵ်ႇမွၵ်ႇၵွၼ်ႇၼႆၼေႃႈ။ ဢၵျွင်းဝႃႈ ဢလူဝ်း ပိူၼ်ႈၽုၵ်ႇမွၵ်ႇၵွၼ်ႇ မၼ်းပဵၼ်မိူင်းၵတ်းၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ လၢႆဝၼ်းၵႃႈၵိၼ်ၸၢင်ႈ လၢႆလိူၼ်ၸိူဝ်းၼႆႉ ဢေႃႈ ပႆႇၶိုၼ်ႈ ဢလူဝ်း ပေႃးမႃးလၢတ်ႈၸိူင်ႉၼႆၵေႃႈ မၼ်းပဵၼ်လွင်ႈတႄႉၼေႃႈ။ ၵႃႈလၢႆးဝၼ်း ၵႃႈလၢႆးလိူၼ်ၼႆႉ ဢမ်ႇၶိုၼ်ႈၵူၺ်းဢမ်ႇၵႃးၼႆ မၢင်ၵေႃႉၼႆႉ ယင်းဢမ်ႇလႆႈပဵင်းၵဝ်ႇယဝ်ႉၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၵၢၼ်ၼႆႉ မၼ်းလူတ်းယွမ်း ႁဵတ်းၸိူင်ႉၼႆၼေႃႈ။ ၶၼ်ၵုၼ်ႇၵႃႉတၢင်းၶၢႆ ဢမ်ႇၶိုၼ်ႈယူႇတိၵ်းတိၵ်းၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆး လူၵ်ႈလုမ်ႈၾႃႉ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉၼႃႇ တေလႆႈဝႃႈပဵၼ်ၵၢမ်ႇလီႁႃႉ ၵၢမ်ႇႁၢႆႉၵေႃႈ ဢမ်ႇႁူႉ ၵူၼ်းပၢၼ်မိူဝ်ႈလဵဝ်ၼႆႉၼႃႇ။ မိူဝ်ႈၵူႈပွၵ်ႈၼေႃႈ မွၵ်ႈ 20 ပီ 10 ပီ တီႈပူၼ်ႉမႃးၼႆႉ ၵူၼ်းတီႈဢၼ်ပိူၼ်ႈၶိုၼ်ႈႁဵၼ်းၼေႃႈ ႁဵၼ်းၸၼ်ႉၸွမ်ဝႃႈ သင်ဝႃႈၸိူင်ႉၼႆ ပိူၼ်ႈၵေႃႈထၢင်ႇယႂ်ႇၶႃႈၼေႃႈ။ ပေႃးဝႃႈႁဵၼ်းယဝ်ႉမႃးၵေႃႈ လႆႈၵၢၼ်လႆႈငၢၼ်းႁဵတ်းၼေႃႈ ၵၢၼ်မေႃယႃ ၵၢၼ်ၶူးသွၼ် ၵၢၼ်ၼႂ်းလုမ်းဝႃႈ ၵၢၼ်ဢွပ်ႉၾိတ်ႉ ၵၢၼ်သဵၼ်ႈသၢႆမၢႆဝႃႈ သင်ဝႃႈၸိူင်ႉၼႆ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉၶႃႈၼႃႇ ၵူၼ်းတီႈဢၼ်ပိူၼ်ႈႁဵၼ်းယဝ်ႉႁႅဝ်ၵေႃႈ တႃႇတေႁႃၵၢၼ်ႁႃငၢၼ်းလႆႈႁဵတ်းၵေႃႈ မီးလွင်ႈၶဵင်ႇတႃႉၼႆႉ ၼမ်မႃး ႁဵတ်းၸိူင်ႉၼႆၶႃႈဝႃႈၼႆ။ မိူၼ်ၸိူင်ႉၼင်ႇ ၵၢၼ်သဵၼ်ႈသၢႆမၢႆ ၵၢၼ်ႁဵတ်းၵၢၼ်တီႈၼႂ်းပၢၼ်ႇ ၵၢၼ်ႁဵတ်းၵၢၼ်ၼႂ်းလုမ်းၶွမ်ႇပၼီႇဝႃႈ သင်ဝႃႈၸိူင်ႉၼႆၼေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈဝႃႈၼၼ်ၼႆ ယွၼ်ႉဝႃႈ AI ၼႆႉ မၼ်းမႃးတႅၼ်းတၢင်ဢႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ မၼ်းတေလီတွၼ်ႈတႃႇၵူၼ်းမၢင်ၸိူဝ်း တီႈဢၼ်ပိူၼ်ႈမီးငိုၼ်းတိုၼ်း တီႈဢၼ်ပိူၼ်ႈပဵၼ်ၸဝ်ႈၶွင်ၶွမ်ႇပၼီႇ မီးငိုၼ်းၶဝ်ႈယူႇယဝ်ႉၼၼ်ႉ ဢၼ်ၼၼ်ႉတႄႉၵေႃႈ တေသၢင်ႇထုၵ်ႇၶႃႈၼေႃႈ။ ၵူၺ်းၵႃႈ တွၼ်ႈတႃႇၵူၼ်းႁႃၸဝ်ႉၵိၼ်ၶမ်ႈ ၵူၼ်းသၢင်ႈၸၢတ်ႈပၢၼ်ၼႆတႄႉၵေႃႈ တေလႆႈဝႃႈမီးလွင်ႈၶဵင်ႇတႃႉၼမ်ယူႇၶႃႈၼေႃႈ။ ၸွင်ႇဝႃႈၼၼ်ၶႃႈ။ ၼႃႈၵၢၼ်မၢင်တီႈမၢင်တွၼ်ႈၼႆႉ ၶဝ်တေဢဝ်ၵူၼ်းလဵၵ်းၵႂႃႇ ၶိူင်ႈၸၢၵ်ႈၸိူင်ႉၼႆ မႃးႁဵတ်းတႅၼ်းတၢင်ဢဝ်လူး။ ပေႃးဝႃႈပီႈၼွင်ႉႁဝ်းၶႃႈ ၵႂႃႇၵိၼ်ၶဝ်ႈတီႈသႅင်ႇတီႈလၢၼ်ႉၼႆ ၸွင်ႇၾၢင်ႉႁၼ်မႅၼ်ႈၶႃႈႁႃႉ။ ႁဝ်းတေႁၼ်ၶိူင်ႈၸၢၵ်ႈၼႆႉ ဢဝ်တၢင်းၵိၼ်မႃးသူင်ႇပၼ်ႁဝ်းၼႆႉ ဢၼ်ၼႆႉပိူၼ်ႈႁွင်ႉဝႃႈ ၶိူင်ႈၸၢၵ်ႈထႅၵ်ႉၼူဝ်ႇလူဝ်ႇၸီႇ AI ဝႃႈၸိူင်ႉၼႆၼႃႇ။ ယဝ်ႉၵေႃႈ မၢင်တီႈမၢင်တၢင်းၼႆႉ ၶဝ်ဢဝ်ၶိူင်ႈၸၢၵ်ႈမႃးႁဵတ်းလွင်ႈမူတ်းသႂ် လုတ်ႇၾုၼ်ႇဝႃႈသင်ဝႃႈ ႁဵတ်းၸိူင်ႉၼႆဝႃႈ။ လုၵ်ႉတီႈမိူဝ်ႈဢွၼ်တၢင်းၼႆႉ ပဵၼ်ၵူၼ်းၵူၺ်းၼႃႇႁဵတ်း။ ပေႃးဝႃႈၶိူင်ႈၸၢၵ်ႈၸိူင်ႉၼႆ ႁိူင်းမႃးၼႆၵေႃႈ မၼ်းၵေႃႈမႃးႁိမ်ၵၢၼ်ၵူၼ်းၼၼ်ႉၼႃႇ။ ၼေႃႈ ၵူၼ်းပေႃႈလဵင်ႉလူင်ၶဝ် သထေးလူင်ၶဝ်တႄႉၵေႃႈ ၶဝ်ၵေႃႈသၢၵ်ႈသႃႇငိုၼ်းၵႃႈၸၢင်ႈၵူၼ်းၼၼ်ႉၼႃႇၼေႃႈ။ မႃးထႅင်ႈၶႃႈ မႄႈမၢင်ၵေႃႉၼႆႉ ႁဵတ်းလႆႈတႄႉၶႃႈၼေႃႈဝႃႈ။ မႅၼ်ႈၼေႃႈ ၼႂ်းမိူင်းၵူၼ်းၶူင်းၵၢင်ၼႆႉ ၵူၼ်းႁဝ်းၼႆႉ မၼ်းဢမ်ႇမိူၼ်ၵၼ်ၼႃႇ။ မၢင်ၵေႃႉၵေႃႈပဵၼ်ၵူၼ်းလီၼေႃႈ မၢင်ၵေႃႉၵေႃႈဢမ်ႇလီ ၼမ်ႉၸႂ်ပၢႆးဝူၼ်ႉမၼ်းၵေႃႈဢမ်ႇမိူၼ်ၵၼ် ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ ဢုပ်ႇဢူဝ်းၵၼ်မႃးလႆႈၶႃႈ။ သင်ၸိူဝ်ႉၼင်ႇဝႃႈ ၶေႃႈၵႂၢမ်းဢၼ်လႂ် တီႈဝႃႈမၼ်းတူၵ်းႁူင်ႈတူၵ်းႁၢႆ ၶႃႈဢမ်ႇလႆႈဢၢၼ်ႇမႅၼ်ႈၺႃးၼႆၵေႃႈ ၶႅၼ်းတေႃႈပွင်ႇၸႂ်ပၼ်သေၵမ်း။ ပေႃးယဝ်ႉၵေႃႈ ပီႈၼွင်ႉႁဝ်းၶႃႈ တႅမ်ႈမႃးလႆႈထႅင်ႈၼႆၶႃႈၼေႃႈ။ ပေႃးဝၼ်းၼႆႉဢမ်ႇႁၼ်ၵေႃႈ ဝၼ်းၼိုင်ႈၼႆႉ လႅပ်ႈတေႁၼ်ယူႇ ႁဵတ်းၸိူင်ႉၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ လွင်ႈယွၵ်ႇလႅၼ်ၵၼ်ၼႆႉၵေႃႈ ယင်းတိုၵ်ႉမီးယူႇၶႃႈၼေႃႈဝႃႈ။ ဢေႃႈ ၼၼ်ႉယဝ်ႉၶႃႈ မၢင်ပွၵ်ႈမၢင်လႂ်ၵေႃႈ မၼ်းၵေႃႈယင်းတိုၵ်ႉမီးယူႇၶႃႈ။ ၵူၺ်းၵႃႈဝႃႈ ပဵၼ်သမ်ႉဝႃႈ ပိူၼ်ႈတေလႅၼ်တၢၼ်ႇႁိုဝ်ၵေႃႈယဝ်ႉ ပေႃးဝႃႈႁဝ်းၶႃႈႁူႉၶိုတ်းတၼ်းႁႅဝ်ၵေႃႈ သီးၸႂ်ႁဝ်းလႆႈတႄႉၵေႃႈ ယုမ်ႇယမ်ဝႃႈ တေဢမ်ႇၺႃးလႅၼ်ၼင်ႇၵဝ်ႇၶႃႈယူႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပွႆးသွၼ်းၼမ်ႉသုတ်းၵႂႃႇယဝ်ႉၵေႃႈ ၶိုၼ်းဢဝ်ပွႆးလူႇၵျွင်းမႂ်ႇမႃးသိုပ်ႇပုတ်ႈၵႂႃႇၸွမ်းၵၼ်ၵမ်းလဵဝ်ယဝ်ႉၶႃႈ။ ဝၢၼ်ႈႁိူၼ်းၼႃးႁဝ်းၶႃႈၼႆႉ ပွႆးႁဝ်းမီးတႃႇ 10 ဝၼ်းၶႃႈဢေႃႈ။ ဢူဝ်းႁူဝ်း ဝႃႈၼၼ်ၶႃႈႁႃႉ။ ဢူဝ်းႁူဝ်း ပွႆးၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းတီႈပွင်ႇလႅင်းလၢတ်ႈၼႄမႃးပၼ်ၶႃႈၼေႃႈ။ ၶႃႈ ၵေႃႈၵဵဝ်ႇၵဵဝ်ႇမူၼ်ႈမူၼ်ႈသိုဝ်ႈသိုဝ်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ပီႈၼွင်ႉၵူၼ်းဝၢၼ်ႈႁဝ်း လႆႈႁၼ်ပီႈၼွင်ႉၵူၼ်းဝၢၼ်ႈႁဝ်းၶႃႈ ၵဵဝ်ႇၵဵဝ်ႇမူၼ်ႈမူၼ်ႈသိုဝ်ႈသိုဝ်ႈၼႆၶႃႈ ၵေႃႈပဵၼ်ဢၼ်ၸူမ်းၸွမ်းၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၶႃႈ ႁဝ်းၵေႃႈၺႃးၽေးၾူၼ်လူမ်းဢိတ်းၼိုင်ႈဢေႃႈ မိူဝ်ႈဝၼ်းထီႉ 19 ဝၢႆးဝၼ်းၼၼ်ႉ သိုင်ႇလၢၼ်ႉၶၢႆၶူဝ်းၶွင်ၼွင်ႉယိင်းႁဝ်း ၺႃးလူမ်းပတ်ႉ လင်ၶႃးၽၢၵ်ႇၼိုင်ႈၵွၵ်းၵႂႃႇမူတ်း ၶူဝ်းၶၢႆလႄႈ ၽႃႈႁူမ်ႇၶူဝ်းၼွၼ်းယမ်းမူတ်း လၵ်းသဝ် လၵ်းၾႆးၾႃႉႁၵ်းလူမ်ႉ တေႃႇဝၼ်းၼႆႉ ၾႆးပႆႇလႅင်းလႆႈ သိုင်ႇလၢၼ်ႉၵေႃႈ ပႆႇၸၢင်ႈမႄးၶႃႈၼႆႉ တီႈဝၢၼ်ႈႁႆးမိူင်းသူႈၶႃႈဢေႃႈ ဝႃႈၼၼ်ၶႃႈၼေႃႈ။ ယိၼ်းၸူမ်းတီႈပွင်ႇလႅင်းလၢတ်ႈၼႄမႃးၼႆၶႃႈ။ ပေႃးယဝ်ႉၵေႃႈ ပဵၼ်ၸႂ်ဢမ်ႇလီၸွမ်းၼႆၶႃႈၼေႃႈ။ ၼၼ်ႉယဝ်ႉၶႃႈ ၽေးသၽႃႇဝမိူဝ်ႈလဵဝ်ၼႆႉ မၼ်းႁႅင်းၼေႃႈ မၼ်းႁၢဝ်ႈ မၼ်းႁႅင်း မၼ်းလီၵူဝ်လီၵႃႇၶႃႈၼႃႇ။ ၵွပ်ႈၼၼ်ၼႃႇဝႃႈ ပေႃးၶႃႈႁၼ်ၶၢဝ်ႇငၢဝ်းၾူၼ်လူမ်းၼႆ ၶႃႈၵေႃႈတေၶတ်းၸႂ် ဢဝ်မႃးပၼ်ၾၢင်ႉပီႈၼွင်ႉႁဝ်းၶႃႈႁႂ်ႈၼႆၼေႃႈ။ ၾၢင်ႉဝႆႉၼႆႉ လီလိူဝ်သေဝႆႉၾၢင်ႉၶႃႈ။ ၶႃႈႁဝ်းၵေႃႈယၢမ်ႈၺႃးသၢမ်ပွၵ်ႈၶႃႈဝႃႈ ၶႃႈယၢမ်ႈၺႃးၽေးၼႆႉၶႃႈၼႃႇ မၼ်းၵေႃႈလီၵူဝ်ၼႃႇၼႆၶႃႈၼေႃႈ ၽေးသၽႃႇဝၶႃႈ။ မႃးထႅင်ႈၶႃႈ မိူဝ်ႈၼႆႉ ၶၢဝ်ႇလီၵူဝ်ၼႃႇၶႃႈၼေႃႈ။ ၼၼ်ႉယဝ်ႉၶႃႈ မၼ်းပဵၼ်ပိူင်ပဵၼ်သၽႃႇဝ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈပဵၼ်ဢီႈသင်ၸိူင်ႉႁိုဝ်ၼႆၶႃႈ ၵေႃႈတေၶတ်းၸႂ်ဢဝ်မႃးပၢႆးၼႄပၼ်ပီႈၼွင်ႉႁဝ်းၶႃႈၵႂႃႇ။ ယိူင်းဢၢၼ်းသုင်သုတ်းတႄႉၵေႃႈ ၼင်ႇႁိုဝ် ႁႂ်ႈႁဝ်းႁႃးပီႈၼွင်ႉၶႃႈၼေႃႈ ဝူင်ႈႁဝ်းၶႃႈၼႆႉ ႁူႉဝႃႈၼႂ်းၵမ်ႇၽႃႇလူင်ၼႆႉ ပဵၼ်ဢီႈသင်ဝႆႉယူႇမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၼေႃႈ။ ၵူၺ်းၼႃႇ ဢၼ်တီႈၶႃႈၶႂ်ႈပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈတႄႉ ပေႃးဝႃႈပီႈၼွင်ႉႁဝ်းၶႃႈထွမ်ႇယဝ်ႉ ၶၢဝ်ႇငၢဝ်းဢၼ်လႂ်တီႈမၼ်းဢမ်ႇလီဢမ်ႇလၵ်းၼႆ ယႃႇပေဢဝ်မႃးသႂ်ႇၸႂ် ႁႂ်ႈၵေႃႈဝူၼ်ႉၼမ် ၶမ်ၸႂ်ၼွၼ်းလပ်းၶႃႈၼႃႇ။ ႁႂ်ႈႁဝ်းၶႃႈထွမ်ႇ ႁႂ်ႈႁဝ်းၶႃႈႁူႉၶိုတ်းတၼ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶႂ်ႈႁူႉလွင်ႈႁူင်းႁဵၼ်း ၸၼမႃႉ ၸွမ်ၶူဝ်လမ်ၽွင်ႈၶႃႈဢေႃႈ။ ၶၢဝ်ႇပၼ်ၽွင်ႈၶႃႈ။ ဢေႃႈ ႁူင်းႁဵၼ်းၵမ်းၶႃႈၼႃႇ ၶႂ်ႈႁူႉလွင်ႈႁူင်းႁဵၼ်း ၸၼမႃႉ။ ႁူင်းႁဵၼ်းၸၼမႃႉၼႆႉ ပဵၼ်ၸိူင်ႉႁိုဝ်ၶႃႈၼႆ ဢၼ်ၼႆႉ ယွၼ်းၼွမ်းဢိတ်းၶႃႈ။ ၶႃႈႁဝ်းၵိုင်ႉၵၢင်ႉဝူၼ်ႉလႆႈၶႃႈ။ ၽူႈလႂ်ၽႂ်ႁူႉ ၸွႆႈလၢတ်ႈပၼ်ဢိတ်းၼႆၶႃႈၼေႃႈ။ ဢေႃႈ ပေႃးဝႃႈႁူႉယဝ်ႉၼႆ ၶႃႈၵေႃႈတေလႆႈၵႂႃႇႁႃၶေႃႈမုၼ်း ႁႂ်ႈၵေႃႈမႃးပၢႆးၼႄၼႆၶႃႈၼေႃႈ။ ၸၼမႃႉ မၼ်းပဵၼ်တူဝ်ပွတ်းၶႃႈ။ ယွၼ်းၼွမ်းဢိတ်းၶႃႈၼႃႇ ၽႂ်လႆႈႁူႉ ၸွႆႈလၢတ်ႈပၼ်ဢိတ်းၶႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၵၼ်ၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ၶႃႈၸၢႆးမွၵ်ႇႁွမ်ၵေႃႈ မႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ တီႈဢၼ်သူင်ႇမႃး ၵမ်းတွၼ်ႈၵမ်းတွၼ်ႈ ႁဵတ်းၸိူင်ႉၼႆဢေႃႈ။ သင်ဝႃႈတွၼ်ႈလႂ်တေဢမ်ႇလႆႈတဵၵ်းႁူဝ်ၸႂ်ပၼ်ၵေႃႈ ၶႂၢင်းပၼ်ဢိတ်းၶႃႈၼေႃႈ မၼ်းၸၢင်ႈတဵၵ်းႁဵတ်းၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ လွင်ႈႁိူဝ်းမိၼ်မၢၼ်ႈပွႆႇမၢၵ်ႇ ၺႃးမိူင်းထႆးၼၼ်ႉ မိူဝ်ႈပူၼ်ႉမႃး မီးၶၢဝ်ႇဝႃႈ ထႆးၶဝ်ပၵ်းတႃတူၺ်းငဝ်းလၢႆးပၢင်တိုၵ်းၸိူဝ်းၼၼ်ႉယူႇလႃႇ ထႆးသမ်ႉဢမ်ႇယိုဝ်းႁိူဝ်းမိၼ်ၶဝ်တူၵ်းလႃႇၼေႃႈ။ ဢေႃႈၶႃႈ ဢၼ်ၼႆႉလၢႆလၢႆၵေႃႉၵေႃႈမီးၵႂၢမ်းထၢမ်မိူၼ်ၵၼ်။ မိူဝ်ႈလဵဝ်ၼႆႉ တၢင်းၾၢႆႇမိူင်းထႆးပိူၼ်ႈၵေႃႈ ၶဵင်ႈၶႅင်ႁႅင်းၶႃႈၼႆ ၵမ်းမႃး လွင်ႈတၢင်းလၢႆးႁူဝ်ယွႆႈ မၼ်းပဵၼ်ႁိုဝ်ၼႆၶႃႈ တေမႃးပၢႆးၼႄပၼ်ပီႈၼွင်ႉႁဝ်းၶႃႈၵႂႃႇၼႆၼေႃႈ။ မႃးထႅင်ႈၶႃႈ တၢင်းႁၼ်ထိုင် ဢေႃႈၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ လီတႄႉၶႃႈ ယိၼ်းၸူမ်းတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၼေႃႈ။ သင်မၼ်းၸမ်ၵၼ်ၼႆ ၶႂ်ႈယွၼ်းလဵင်ႉၵူၺ်းယဝ်ႉၶႃႈ။ ဢီးလူၸၢတ်ႈပၢၼ်လုၵ်ႈဢွၼ်ႇ ဢမ်ႇမီးတၢင်းၽိတ်းသင် ထုၵ်ႇမႄႈပွႆႇပႅတ်ႈၼႆၼေႃႈ။ ဢေႃႈၶႃႈ ၼႆႉၵေႃႈ မွၼ်းသႂ်ႁဝ်းၶႃႈ တႅမ်ႈမႃး ၼၼ်ႉယဝ်ႉၼေႃႈ လီဢီးလူၼႃႇ။ ဢူဝ်း ဢီးလူတႄႉတႄႉဝႃႈ မိုၼ်းတႃမႃးၼႆႉၼေႃႈ ဢမ်ႇႁူႉႁၢင်ႈၼေႃႈ။ ဢၢႆႈၵျွင်းဝႃႈ ၺႃးပွႆႇပႅတ်ႈဝႆႉယူႇတီႈၼႂ်းႁွင်ႈၼမ်ႉ ႁဵတ်းၸိူင်ႉၼႆ ဢီးလူတႄႉဝႃႈ ၸၢတ်ႈပၢၼ်ၵူၼ်းၼႆႉ ဢမ်ႇမိူၼ်ၵၼ်ၼေႃႈ။ ၵွပ်ႈၼၼ်ၼႃႇဝႃႈ ဢၼ်ၶႃႈၸၢႆးမွၵ်ႇႁွမ် မိူၼ်ၸိူင်ႉဝႃႈ တုၵ်ႉ ယၢင်ႇၵေႃႈ ႁူၺ်းသူၼ်းၼေႃႈ မိူဝ်ႈၽွင်းႁဝ်းမီးၽဝၸၢတ်ႈပၢၼ်လီလႄႈ ၸိူင်ႉၼႆၼႆႉ ၶတ်းၸႂ်ႁဵတ်းသၢင်ႈတၢင်းလီဝႆႉၼမ်ၼမ် ၼင်ႇႁိုဝ်ၸၢတ်ႈပၢၼ်ၼႆႉ ၵႂႃႇၸၢတ်ႈလႂ်ပၢၼ်လႂ် မိူဝ်ႈလႂ်ၶိင်ႇလႂ်ၶၢဝ်းလႂ်ၵေႃႈ ႁႂ်ႈႁူပ်ႉၺႃး ပေႃႈလီမႄႈလီ ႁူပ်ႉၺႃးပိုၼ်ႉတီႈတီႈလီ ႁူပ်ႉၺႃးတူင်ႇဝူင်းတီႈလီၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈၵိူတ်ႇမႃးၺႃးလွင်ႈလီလီၼႆႉ မၼ်းၵေႃႈပဵၼ်လွင်ႈလီယူႇၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ဢၼ်ဢမ်ႇၶိုၼ်ႈၼႆႉၵႃႈႁႅင်း ဢမ်ႇၶိုၼ်ႈၵူၺ်းဢမ်ႇၵႃး ပေႃးဝႃႈလႆႈမိူၼ်ၵဝ်ႇၵေႃႈယင်းလီၶႃႈၼေႃႈ။ မၢင်ၵေႃႉၼႆႉ ၺႃးလူတ်းယွမ်းၵႃႈႁႅင်းဝႃႈ ၺႃးပူတ်းၵၢၼ်ဝႃႈ လႆႈၸိူင်ႉၼႆၼႃႇ။ ၶၼ်ၵႃႈႁႅင်းဢမ်ႇၶိုၼ်ႈၶႃႈၼႆၼေႃႈ။ ဢေႃႈၶႃႈ ၼၼ်ႉယဝ်ႉၼေႃႈ။ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ ၸိူဝ်းဢၼ်လႆႈႁဵတ်းၵၢၼ်ႁဵတ်းငၢၼ်းယူႇၼၼ်ႉၼႃႇ သွၼ်ဝႃႈၵၢမ်ႇလီၶႃႈ ၶတ်းၸႂ်ႁၵ်ႉၵၢၼ် ယဝ်ႉၵေႃႈ ၵွတ်ႇၵၢၼ်ၸဝ်ႈၵဝ်ႇ ဝႆႉႁင်းၽႂ်ႁင်းမၼ်းၼႃႇ။ ပေႃးဝႃႈပၢင်တိုၵ်းပွတ်းဝၼ်းဢွၵ်ႇၵၢင်ၼႆႉ မၼ်းယၢဝ်း ဢမ်ႇၸႂ်ႈႁႃႉ။ ဝွင်ႇၵႅပ်ႈႁေႃႇမုတ်ႉၼၼ်ႉ ဢမ်ႇၸၢင်ႈတေႃႉၼမ်ႉမၼ်းၼႆ မၼ်းတေတိူဝ်ႉၵႃႈၶၼ်ၼမ်ႉမၼ်းၵႃႈ ပေႃးၵႃႈၼမ်ႉမၼ်းၵႃႈၵေႃႈ တိူဝ်ႉႁူင်းၵၢၼ်ႁူင်းငၢၼ်းလႄႈ ၸိူင်ႉၼႆၼေႃႈ။ ယွၼ်ႉဝႃႈ ႁူင်းၵၢၼ်ႁူင်းငၢၼ်း တီႈပိူၼ်ႈႁဵတ်းၵုၼ်ႇၵႃႉၸိူင်ႉၼႆ ပိူၼ်ႈၵေႃႈသမ်ႉလႆႈၸႂ်ႉၼမ်ႉမၼ်းဝႃႈသင်ဝႃႈ ၸိူင်ႉၼႆၼၼ်ႉၼႃႇၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ သင်ဝႃႈၶေႃႈၵႂၢမ်းဢၼ်လႂ် ၶွမ်းမႅၼ်ႉဢၼ်လႂ် တီႈမၼ်းတူၵ်းႁူင်ႈတူၵ်းႁၢႆ ၶႃႈဢမ်ႇလႆႈဢၢၼ်ႇမႅၼ်ႈၺႃးၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ မီးတၢင်းသိူဝ်းၵၼ်ၶႃႈဢေႃႈ။ မႂ်ႇသုင်ၶႃႈ။